သုၶေႃး သေႃးပၼႃႇ ၵေႃႈ ယိၼ်းၸိုဝ်ႈၶႃႈ ၸဝ်ႈ သင်ႇၶႃႇရၼၶဝ် လႆႈၸႅၵ်ႇ ၽူႈလႆႈလႆႈၶဝ် ၶဝ်တင်းသဵင်ႈတင်းမူတ်း လႆႈမႃး ၶဝ်ႈၵႂႃႇ ဝိပသ်သၼႃႇ ၽႃႇဝၼႃႇ ၼႂ်းၵွင်ၼႆႉ ၵွင်ထီႉ 17။ ၶႃႈၸဝ်ႈၵေႃႈ လႆႈမႃးႁူမ်ႈ ပဵၼ်ၵွင်တၢင်းသုတ်း။ ဢၼ်ၼႂ်းၵွင်တၢင်းသုတ်းၼႆႉ ၼႄႉၼမ်း ႁူဝ်ဢိတ်းၼိုင်ႈ။ ၶႃႈၸဝ်ႈလႆႈ ပဵၼ်လုၵ်ႈၼွင်ႉတႄႉ လုၵ်ႈတီႈ ပီ 2006 ပီသႃႇသၼႃႇ 2549 ပီၼႆႉၵေႃႈ ပဵၼ် 20 ပီ လႆႈဝႃႈ လႆႈႁပ်ႉ ပပ်ႉထမ်းတြႃး ဢၼ်ၽွင်း ႁႅင်းဢွၵ်ႇမႃးဝႃႈ ၸိူဝ်းပဵၼ်တၢင်းၼိပ်ႉပၢၼ်ႇ ဢဝ်ၵူၼ်းမႃးၸိုင် သမ်ႉလႆႈပဵၼ်ပၢႆးထႆး မၼ်းၸဝ်ႈလႆႈသူင်ႇဢွၵ်ႇမႃးတီႈ မိူင်းဢင်းၵိတ်ႉ လႆႈဢၢၼ်ႇ ပပ်ႉထမ်းတြႃး ပဵၼ်တၢင်းၼိပ်ႉပၢၼ်ႇ ၼႃႇ ၵူၼ်းထႆးႁဝ်းဝႃႈ တၢင်းပဵၼ်သုတ်ႇတၢင်းၼိပ်ႉပၢၼ်ႇ လိူဝ်သေၼၼ်ႉၵေႃႈ သမ်ႉလႆႈၶဝ်ႈ လႆႈသူင်ႇပၼ်ၽႅၼ်ႇသီႇတီႇ ၵေႃႈ မၼ်းတီႈႁဝ်းလႆႈၵေႃႈ မႃးတေႇသၼႃႇ ၶူးပၢင်ပၢင်သေ ဢႃႇၸၢၼ်ႇ ဝိရႃႉ လႆႈတီႈဝႆႉ လႆႈထွမ်ႇသဵင် ၼႂ်းတြႃး ပေႃးလႆႈထွမ်ႇယဝ်ႉၼႆၵေႃႈ လႆႈပွင်ႇၸႂ် လႆႈႁေႃး လႆႈလၢတ်ႈ လႆႈသွၼ် ပေႃးပွင်ႇၸႂ်ၵေႃႈ သတ်ႉထႃႇၼႆႉၵေႃႈ ၵိူတ်ႇမႃးၼႆႉ ပေႃးသတ်ႉထႃႇၵိူတ်ႇမႃးၼႆႉၵေႃႈ ယွမ်းႁပ်ႉဝႃႈ ဢေႃႈ ၵူၼ်းတီႈၼႆႈ ပဵၼ်သြႃႇၶဝ် ပဵၼ်ၼၼ်မႃးၵေႃႈ ႁပ်ႉဝႃႈ ၵူၼ်းတီႈၼႆႈ ပဵၼ်သြႃႇ ပဵၼ်ၶူးပႃးဢႃႇၸၢၼ်ႇ ဢႃႇၸၢၼ်ႇလႆႈၶဝ်ႈတြႃး ၸဝ်ႈတိၵ်းတိၵ်း လႆႈၽိုၵ်းၵၢၼ်သွၼ် မႃးၵေႃႈ မႃးလႄႈ လႆႈမႃး ထူပ်းႁၼ် ဢၼတ်ႉတ မွင်ၶဵဝ် မိူဝ်ႈၶိုၼ်ႈယႂ်ႇမႃး မိူဝ်ႈၼၼ်ႉ ပဵၼ် ယိၼ်းၸူမ်းၸွမ်း ဢၼ်မေႃၼႆႉ ၸဝ်ႈသေႃးပၼႃႇ ၶွင်ႁဝ်းသေ ၽူႈႁၼ်တၢင်း ဝိသတႃႇ ၽူႈႁၼ်ၼႂ်းထမ်းဢၼတ်ႉတ ပႆသွၼ်းသဵၼ်ႈတၢင်း ၵူႈတီႈ ၵူႈၵေႃႉၵူႈၵူၼ်းသေ ပဵၼ်ယိၼ်းၸူမ်းၸွမ်းတႄႉတႄႉ။ တြႃးဢၼ်တေ ၵူၺ်းၵေႃႈၼၼ်ႉလႄႈ ပဵၼ်မိူၼ်ၵၼ်ၵူၺ်းၼႃႇ ၵူၺ်းဝႃႈ ၸဝ်ႈသေႃးပၼႃႇၵေႃႈ ပဵၼ်ၵူၼ်းတီႈ မႃးၸဝ်ႈၸွမ်ပၢၼ်းၼႆႉၵေႃႈ ပဵၼ်ၵူၼ်းတီႈ ၼႂ်းထမ်းတြႃးၼႆႉ ပဵၼ်ၵူၼ်းလဵဝ်ၵၼ်ၵူၺ်း။ ပေႃးၵူၼ်းတီႈသမ်ႉ သွၼ်သၢမ် ၵူၼ်းတီႈသမ်ႉ သွၼ် ပႆသွၼ်မႃး မႃးၶႃႈ ပႆသွၼ်သဵၼ်ႈတၢင်း မႃးၶႃႈ ဢၼ်ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵူၼ်းတီႈၼႆႈ တေဢဝ်ဢၼ်ၼၼ်ႉ သွၼ် ပဵၼ်ပိၺ်ႇၺႃႇ မၼ်းၵေႃႈ ဢဝ်ၵႂႃႇၵႂႃႇ ၼႃႇ ၵေႃႈလႆႈႁူႉသတ်ႉၸႃႇသၽႃႇ တုၵ်ႉၶသတ်ႉၸႃႇ သမုတယသတ်ႉၸႃႇ ၼိရေႃးထသတ်ႉၸႃႇ ၵူၼ်းတီႈလႆႈ ဢၼ်လႆႈၸီႉသင်ႇၼႄတၢင်းမႃး ဢၼ်ႁဝ်းႁႃး ႁဝ်းၵေႃႈမီး မၢၵ်ႇတႃပိၺ်ႇၺႃႇ လဵင်ႉဝႆႉလႄႈ လႆႈဢွၼ်ၵၼ်ပႆသွၼ်သဵၼ်ႈတၢင်းၸဝ်ႈၶွင် ပၢင်တြႃးၵေႃႈ လႆႈပႆသွၼ်သဵၼ်ႈတၢင်းၸဝ်ႈ သွၼ်ၵေႃႈလႆႈ မိူဝ်ႈပႆႇ လႆႈၶႂၢၵ်ႈ ၼိူဝ်ႉထမ်းတြႃး ႁႂ်ႈမၼ်းပေႃးၵွင်ႈၵွင်ႈၼႆႉ ၽြႃးပဵၼ်ၸဝ်ႈ ႁေႃးမႃးဝႃႈ ၼႂ်းထမ်းဝိၼႆး ၼႂ်းသႃႇသၼႃႇၼႆႉ မီးဢၼ်လီဢၢမ်းလူင်လၢင် ဢၼ်ဢၼ်မီးမႃး ၸဵတ်း ဢၼ်မီးမႃး ပႅတ်ႇမဵဝ်း ၼႆဝႃႈ ၼႂ်းသႃႇသၼႃႇၼႆႉ မီးလွင်ႈၵၢၼ်ႁဵၼ်းသွၼ် ၵႂႃႇပဵၼ်တွၼ်ႈပဵၼ်ၸၼ်ႉ၊ မီးလွင်ႈၵၢၼ်ႁဵတ်းသၢင်ႈ ဝဵင်းၶၢင် ၵႂႃႇပဵၼ်ၸၼ်ႉ ပဵၼ်တွၼ်ႈပဵၼ်ၸၼ်ႉ၊ မီးလွင်ႈပတိပတ်ႉၽိုၵ်းၵၼ် ၵႂႃႇပဵၼ်ၸၼ်ႉပဵၼ်တွၼ်ႈ။ ၸင်ႇဝႃႈၼႆ လႆႈဢရႁတ်ႉတၶူဝ်ႇ ပဵၼ်ရႁၼ်းတႃႇၵႂႃႇၵူၺ်းၼႆ ပဵၼ်ဢၼ်လွင်ႈလီဢၢမ်းၵႂႃႇတႄႉတႄႉၼႆႉ။ ပေႃးလႆႈသွၼ်မႃးသင် ဢရိယသင်ႇၶႃႇၸဝ်ႈလႄႈ ပဵၼ်ၽိတ်း ပေႃးပဵၼ်ၽိတ်း တႄႇၶေႃႈတီႈၼိုင်ႈၼၼ်ႉ မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼမ်ႉပၢင်ႇလၢႆႇ မိူၼ်ၵဝ်ႇ ပဵၼ်ၵဝ်ႇသေ ဢမ်ႇလွတ်ႈပၢင်ႇ။ ၶေႃႈတီႈသွင်ၼႆႉသမ်ႉ ဢရိယသႃႇဝၵၶဝ်ၸဝ်ႈၼႆႉ ဢမ်ႇႁဵတ်းၽိတ်း မိူၼ်ၼင်ႇၼမ်ႉပၢင်ႇလၢႆႇၶဝ် မႃးၶေႃႈတီႈသၢမ် ပေႃးဢၼ်ႁဵတ်းဢမ်ႇလီ ႁဵတ်းၽိတ်းၸိူဝ်းၼၼ်ႉ သႃႇဝၵ ဢမ်ႇယူႇႁူမ်ႈလူၺ်ႈ ဢမ်ႇၵဵဝ်ႇ ဢမ်ႇယူႇႁူမ်ႈလူၺ်ႈ။ တႄႉမႃးၼႆႉ ၼႂ်းသႃႇသၼႃႇၼႆႉ ဢမ်ႇဝႃႈၸၼ်ႉလႂ် ဝၼ်းၼႃႈလႂ် ပေႃးဝႃႈ ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ ၸိုဝ်ႈၶိူဝ်းၼၼ်ႉၵေႃႈ ပဵၼ်သေ ယင်းပဵၼ်လုၵ်ႈႁၵ်ႉ ၽြႃးပဵၼ်သင်ႇၼႃႇ တင်းသဵင်ႈ။ ၵေႃႈလႆႈသမ်ႉမႃးၼႆႉ ၼိပ်ႉပၢၼ်ႇၼႆႉ ဢၸဝ်ႈရႁၼ်းတႃႇၶဝ် ဢၸဝ်ႈၽိၵ်ႉၶု ရႁၢၼ်းၶဝ် တင်းသဵင်ႈ တင်းလၢႆ တင်းလၢႆ ၶဝ်ၵေႃႈလႆႈဢရုပႃႇတိသေႇသၼိပ်ႉပၢၼ်ႇယဝ်ႉ။ ႁဵတ်းႁႂ်ႈၼိပ်ႉပၢၼ်ႇၼၼ်ႉဢေႃႈ။ သမ်ႇမႃႇၼႆႉ ၼႂ်းသႃႇသၼႃႇၼႆႉ မီးယႃႇသၢတ်ႈ ဢၼ်ၼၼ်ႉ ယႃႇသၢတ်ႈ လဵဝ် ပဵၼ်ဝိမုတ်ႉတိ ယႃႇသၢတ်ႈ ယႃႇသၢတ်ႈ ၼႂ်းသႃႇသၼႃႇ ဝိမုတ်ႉတိ ဝိမုတ်ႉတိၼႆႉ ဢေႃႈ လွတ်ႈပူၼ်ႉ မွၵ်ႉၶ မၼ်းမီးပႃႇၼႃႉ ၵေႃႈလႆႈၸၢင်ႈဝႃႈ ၼႂ်းသႃႇသၼႃႇၼႆႉ မီးရတၼႃႇ ၵႅဝ်ႈသႅင်ငိုၼ်းၶမ်း မီးၵၢင်ၶၼ်ယႂ်ႇ ၼေႃႈ။ မိူၼ်ၼင်ႇ သတိပထၢၼ်ႇသီႇ သီႇပႃး သီႇပိူင်၊ သမပထၢၼ်ႇသီႇ၊ ອິတ်ႉထိပၢတ်ႇသီႇ၊ ဢိၼ်ႇသီႇႁႃႈ၊ ၽလႁႃႈ၊ ဢုပ်ႉၶျူင်းၸဵတ်း၊ မၵ်ႉမဵဝ်းပႅတ်ႇၼႆႉ မၵ်ႉၵၢင်ႇပႅတ်ႇပႃး လႆႈပဵၼ်ၶူဝ်းၶွင်ဢၼ်မီးၵၢင်ႇၼႂ်းသႃႇသၼႃႇ။ ဢၼ်လိုၼ်းသုတ်းၼၼ်ႉသမ်ႉ ၼႂ်းသႃႇသၼႃႇၼႆႉ ပဵၼ်တီႈယူႇၶွင်ၽူႈယႂ်ႇ ပဵၼ်တီႈယူႇၶွင်ၵူၼ်းလူင် သေႃးတႃႇပၼ်ႇ သၵတႃႇၵၼ်ႇ ဢၼႃႇၵၼ်ႇ လႄႈ ဢရႁၼ်းတႃႇၶဝ် ဝၢႆးၼၼ်ႉဝႃႈ ၼႂ်းသႃႇသၼႃႇၼႆႉ မီးၵၢၼ်ႁဵတ်း ၵႂႃႇပဵၼ်တွၼ်ႈပဵၼ်တွၼ်ႈ၊ မီးၵၢၼ်ႁဵတ်းသၢင်ႈ တၢင်းၵၢၼ်ၵႂႃႇပဵၼ်တွၼ်ႈ၊ မီးၵၢၼ်ပတိပတ်ႉ ၽိုၵ်းၵႂႃႇပဵၼ်တွၼ်ႈ၊ တူဝ်လႆႈ ဢရႁၼ်းတႃႇၽူႈ ပဵၼ်ရႁၼ်းတႃႇၽူႈ တင်းသဵင်ႈ။ ၼႆႉၵေႃႈပဵၼ် ပရိယတ်တိ ပฏิပတ်တိ လႄႈ ပฏิဝေႇထ ၼႆႉသၢမ် ၼႂ်းသၢမ်ဢၼ်ၼႆႉ ပဵၼ်ဢၼ်လႂ်ၵေႃႈ ၵုင်ႇဢၼ်ၼိုင်ႈ။ ပရိယတ်တိ ၼႆႉ မၼ်းပွင်ႇဝႃႈ ႁဵၼ်းႁူႉ သွၼ်ၽွင်ႈထၢမ် ၵႂၢမ်းႁူႉ ၶွင်ၸိူဝ်းၼၼ်ႉ သွၼ်ၽွင်ႈထၢမ်ၵႂၢမ်းႁူႉ ၼႆႉပဵၼ်ပရိယတ်တိ။ သွၼ်ၽွင်ႈထၢမ်ၵႂၢမ်းႁူႉ လႆႈလႄႈသင် ၼႂ်းထမ်းတြႃးတင်းသဵင်ႈ ၵူၺ်းၵႃႈ မၼ်းပဵၼ်ယွတ်ႈမၼ်း သမ်ႉပဵၼ်သင် ဢၼတ်ႉတ။ ႁဵၼ်းႁူႉလွင်ႈဢၼတ်ႉတ ႁဵၼ်းႁူႉလွင်ႈထမ်း ဢၼတ်ႉတ ႁဵၼ်းႁူႉလွင်ႈသၸ်ႉၸသၽႃႇဝ ပဵၼ်ပရိယတ်တိ။ ဢၼ်ၼႆႉ သမ်ႉမႃးထႅင်ႈ ပฏิပတ်တိ ဝႃႈလၢႆးၽိုၵ်း ႁဵတ်းၸိူင်ႉၼၼ် မိူၼ်ၼင်ႇဢၼ်ႁဝ်းယၢမ်ႈႁဵတ်းဝႆႉလႄႈ ႁဝ်းၽိုၵ်းၸိူင်ႉၼၼ် ပฏิပတ်တိ။ ၼႂ်းပฏิပတ်တိၼႆႉ သမ်ႉမီးလၢႆၸိူဝ်ႉလၢႆၵူၺ်း။ ပဵၼ်သမထၵေႃႈမီး 40 မဵဝ်း၊ သမ်ႉပဵၼ်သွင်မဵဝ်း သမထ ဝိပသ်သၼႃႇ။ သမထ 40 မဵဝ်း ဝိပသ်သၼႃႇသမ်ႉ ႁဝ်းၵေႃႈယၢမ်ႈႁဵၼ်းႁူႉမႃး ဝိပသ်သၼႃႇၵေႃႈ ပႆၸွမ်းသဵၼ်ႈတၢင်းမၵ်ႉၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝိပသ်သၼႃႇ သမ်ႇမႃႇတိတ်ႉထိ ႁၼ် သမ်ႇမႃႇသင်ႇၵပ်ႉပ ဝူၼ်ႉ ႁၼ်ဝူၼ်ႉ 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 ႁၼ်ထုၵ်ႇမႅၼ်ႈၸီႉၸႂ် ႁၼ်ဝူၼ်ႉ သွင်ဢၼ်ၼႆႉပဵၼ် ပฏิပတ်တိ ၽိုၵ်းၵၼ်။ တႄႉၸိူင်ႉၼၼ်ၵေႃႈ မီးမၵ်ႉ ဢင်ႇၵႃႇ တင်းသဵင်ႈတင်းမူတ်းၵေႃႈ မီးပႅတ်ႇ။ ၽိုၵ်းၵၼ်ၸွမ်းဝႃႈၵၼ် တႄႉဝႃႈ ပေႃးဝႃႈႁဝ်းၽိုၵ်းၵၼ်ဝႃႈ ႁဵတ်းၵၼ်ၸွမ်း သဵၼ်ႈတၢင်း ဢွၵ်ႇပွင်ႇတုၵ်ႉ ဢၼ်ပဵၼ်ၵိူတ်ႇမႃးသမ်ႉ ပဵၼ်ပฏิဝေႇထ။ ၼႂ်းပฏิဝေႇထၼႆႉသမ်ႉ ပဵၼ်ၽူဝ်ႇ ပဵၼ်ၽူဝ်ႇသီႇၽူဝ်ႇ ႁွင်ႉဝႃႈ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ လႄႈ ဢရႁတ်ႉတၽူဝ်ႇ။ ပฏิဝေႇထၼႆႉ ပဵၼ်ၽူဝ်ႇသီႇၽူဝ်ႇၼႃႇ။ ၽူဝ်ႇသီႇၽူဝ်ႇၼၼ်ႉ ပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ လႄႈ ရႁၼ်းတႃႇ။ ဢဝ်လႄႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵေႃႈ ၼႆႉၵေႃႈ ယၢမ်ႈမီးမႃး ပဵၼ်ဢၼ်လီ လွင်ႈဢၢၼ်းတႄႉတႄႉ။ ပေႃးဝႃႈၸဝ်ႈရႁၢၼ်းၶဝ်လႆႈမႃးထူပ်းၵၼ်ၼႆႉ ၶဝ်လႆႈမႃးထူပ်းၵၼ်ၵေႃႈ မီးသၢႆယိၼ်းလီၸူမ်းသိူဝ်းၼႃႇ ၵၼ်ယူႇ။ ၵွပ်ႈၼႆ ႁဝ်းၸင်ႇလႆႈဢဝ်ၼၼ်ႉ လႆႈဢဝ်ၼၼ်ႉမႃး ႁဵၼ်းႁူႉ လႆႈဢဝ်မႃးၽိုၵ်းၵၼ်။ ပေႃးၽိုၵ်းၵၼ်မႃးၼႆ လႆႈၶဝ်ႈပတိဝေႇထ လႆႈႁၢင်ႈၶွင်မၼ်း လႆႈႁၼ်ထမ်းတြႃးၵႂႃႇယဝ်ႉ လႆႈႁၼ်ဢၼတ်ႉတ လႆႈတၢင်းၸူမ်းသိူဝ်း လႆႈႁၼ်ၶွင်မၼ်း သတ်ႉထႃႇ လႆႈမၼ်းၶိုၼ်း ႁူႉလူႉလႅဝ် ပေႃးႁၼ်ထမ်းတြႃးယဝ်ႉ ၵွပ်ႈၼႆ ယိူင်းဢၢၼ်းၶွင်ႁဝ်းၼႆႉ ၵေႃႈပဵၼ်တီႈပတိဝေႇထၼႆႉ ပတိဝေႇထၼႆႉ ပဵၼ်ယိူင်းဢၢၼ်းသုတ်းသုတ်း ဝိမုတ်ႉတိ ယိူင်းဢၢၼ်းသုတ်းသုတ်း ႁဝ်းယၢမ်ႈယိၼ်းဝႃႈ မၵ်ႉၽူဝ်ႇၼိပ်ႉပၢၼ်ႇ မၵ်ႉၽူဝ်ႇၼိပ်ႉပၢၼ်ႇ ဝႃႈ မၼ်းလႆႈၽြႃးပဵၼ်ၸဝ်ႈ လႆႈလၢႆ ၶွင်တီႈၵႅၼ်ႇၶွင် ပေႃးဝႃႈလႄႈ ဢၼ်ၼႆႉ လၢတ်ႈမႃးတင်းသဵင်ႈၼႆႉ ဢၼ်ႁဝ်းလႆႈႁူႉၼၼ်ႉၼႆႉ ဝိမုတ်ႉတိ လွင်ႈပူၼ်ႉပူၼ်ႉတုၵ်ႉၶ မၼ်းပဵၼ်ပၼ်ႁႃ သမ်ႉ ၼႂ်းသႃႇသၼႃႇၼႆႉ မီးယတၼႃႇ ၼမ်ၼႃႇ၊ ယတၼႃႇၼမ်ၼႃႇၼႆႉ ပဵၼ်ႁေႃးတိ တေႃႇၶီႇယ တင်း 37 မဵဝ်း 37 တူဝ် တီႈပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိပၢတ်ႇသီႇ ဢိၼ်ႇသီႇႁႃႈ ပလႁႃႈ ၽူတ်ႉၶျွင်ႇၸဵတ်း ၽူတ်ႉၶျွင်ႇၸဵတ်း မၵ်ႉ ဢရိယမၵ်ႉ မဵဝ်းပႅတ်ႇ တင်းမူတ်းၼႆႉ ပဵၼ်ထမ်းဢၼ်လႆႈယူႇၽၢႆႇတႂ်ႈ ၽူႈႁၼ်တြႃး ၸႂ်လႅင်းထမ်းတြႃး ၵေႃႈလႆႈ ၵေႃႈလႆႈမႃးႁဵၼ်းႁူႉၵႂႃႇ ၵေႃႈလႆႈ ၵေႃႈလႆႈၶဝ်ႈၸႂ်ထမ်း 37 တူဝ်ၼႆႉ ၵေႃႈဝႃႈမၼ်းပဵၼ်ထမ်း တီႈဝႃႈႁဝ်းၸူးပၢႆႇ ၸဝ်ႈၵေႃႈၸိုဝ်ႈလႆႈဝႃႈ ပိၵ်ႉထမ်း ဢရိယၸဝ်ႈ ပိၵ်ႉထမ်း ပိၵ်ႉထမ်းၸဝ်ႈ ၼႂ်းၶၢဝ်းၼိပ်ႉပၢၼ်ႇ ဢၼ်ၼႆႉ ၸိူဝ်းမၼ်းလႆႈ ၼႂ်းသႃႇသၼႃႇၼၼ်ႉ ပဵၼ်တီႈယူႇၶွင်ၵူၼ်းလူင် ယႂ်ႇၵူၼ်းလူင် ပေႃးဝႃႈလႆႈၶဝ်ႈမႃးၼႂ်း သေႃးတႃႇပတိမၵ်ႉ သေႃးတႃႇပတိၽူဝ်ႇ လႆႈၸႅင်ႈလႅင်းၼႂ်းသၸ်ႉၸႃႇသီႇပႃးယဝ်ႉ ၸိုဝ်ႈဝႃႈပဵၼ်ၵူၼ်းလူင် ၵူၼ်းယႂ်ႇ သႃႇသၼႃႇ ၼႃႇ။ ၵမ်းၼႆႉ ႁဝ်းမႃး ႁဝ်းတေၶိုၼ်းၵၼ်ၵႂႃႇ ၼႂ်းၶၢဝ်းတၢင်း 11 ဝၼ်းၼႆႉ ႁဝ်းၵေႃႈ ယိၼ်းယၢမ်းဝႃႈ ၽြႃးပဵၼ်ၸဝ်ႈၼၼ်ႉ ဢွၼ်ၽီဢွၼ်ၵူၼ်း ဢွၼ်ၵူၼ်းၼႆႉ ဢွၵ်ႇတၢင်း ဢွၵ်ႇပူၼ်ႉဢွၵ်ႇတၢင်းတုၵ်ႉၶ ႁဝ်းၵေႃႈတေ ဢွၵ်ႇတၢင်း ဢွၵ်ႇပူၼ်ႉဢွၵ်ႇတၢင်းတုၵ်ႉၶလႆႈၶႃႈ။ ႁဝ်းၼႆႉၵေႃႈ လႄႈ ႁဝ်းဝႃႈ ႁဝ်းမီး ၶႂ်ႈလႆႈ ၶႂ်ႈပူၼ်ႉ ၶႂ်ႈလႆႈ ၶႂ်ႈထိုင် ၶႂ်ႈပူၼ်ႉ ပေႃးဝႃႈ ၸၼ်ႇတႃႉ ၼႆႉ တီႈဝႃႈ ပေႃးၼႆႉ ဝႃႈ ႁဝ်းမီးၸၼ်ႇတႃႉ ၶႂ်ႈလႆႈ ၶႂ်ႈထိုင် ၼႆဝႃႈ ၼိပ်ႉပၢၼ်ႇ ဝႃႈ သင်ၼိပ်ႉပၢၼ်ႇၼၼ်ႉ ပဵၼ်တီႈၵတ်းယဵၼ် မၼ်းပဵၼ်တီႈၵတ်းယဵၼ်ၼႂ်းၽဝၸၢတ်ႈၼႆႉ ဢဝ်လႄႈ ႁဝ်းမီးယၢမ်းဢၢၼ်း ၶႂ်ႈလႆႈၵႂႃႇ ၶႂ်ႈလႆႈၵႂႃႇ ၼႆႉပဵၼ်တၢင်းသုတ်းၼႃႇ။ ပေႃးမီးယၢမ်းဢၢၼ်းၼႆႉ ပဵၼ်တၢင်းၶတ်းၸႂ် ပေႃးမီးတၢင်းၶတ်းၸႂ်ၵေႃႈ ၵေႃႈတေထိုင်ယၢမ်းမၢႆ ယၢမ်းဢၢၼ်းၼၼ်ႉယူႇၼႃႇ။ ပေႃးၸိူင်ႉၼၼ်လႄႈ ႁဝ်းမႃး ဢထိတ်ႉထၢၼ်ႇ ပႆၸွမ်းသဵၼ်ႈတၢင်း မႃးၵၼ် ပႆပႃး တၢင်းဢွၵ်ႇၶွင်တုၵ်ႉၶၼႆႉ ႁဝ်း ဢရႁၼ်ႇၼၼ်ႉ တင်ႈၸႂ် ႁဵတ်းႁႂ်ႈပဵၼ်တီႈ ႁဵတ်းႁႂ်ႈပဵၼ်တီႈ ယၢမ်းၵၢၼ် 2 ၸူဝ်ႈမူင်း ယၢမ်းၵၢၼ် ၸဵပ်းၵေႃႈၸဵပ်း တုၵ်ႉၵေႃႈတုၵ်ႉ ဢူင်ႇတီႈသွင်ၼႆႉ မၼ်းတုၵ်ႉ မၼ်းႁႂ်ႈဝူၼ်ႉၼႃႇ။ ၼၼ်ႉလႄႈ ၶဝ်ႁၼ်တုၵ်ႉၶၶွင်မၼ်း ႁႂ်ႈဝူၼ်ႉ ဝူၼ်ႉဝႃႈ တၢၼ်ႇ ၵေႃႈ ၵေႃႈတေပွင်ႇၸႂ်ယဝ်ႉ ၶတ်းၸႂ် ႁဵတ်းႁႂ်ႈမၼ်း ဝူၼ်ႉႁႂ်ႈမၼ်း ႁဵတ်းႁႂ်ႈမၼ်း ၽဝိတူဝ်ႇ ၽဝိၵတူဝ်ႇ ၽြႃးပဵၼ်ၸဝ်ႈႁဝ်းၼၼ်ႉ ဝူၼ်ႉႁႂ်ႈမၼ်း ႁဵတ်းႁႂ်ႈမၼ်း ၽိုၵ်းၵႂႃႇႁႂ်ႈမၼ်း ၶတ်းၸႂ်ၵႂႃႇႁႂ်ႈမၼ်း ပေႃးႁဵတ်းၸိူင်ႉၼႆ ၽၢၼ်ႉ ၼႆႉ ၵႂၢမ်းမၢၼ်ႇၸႂ်ဢတ်ႉတ ၶွင်ဢၼတ်ႉထဝသ ၶေႃႈၵႂၢမ်းၼႆႉဝႃႈ မႄးၽိုတ်ႉၸိင်ႇတႅၼ်း မႄးၽိုတ်ႉၸိင်ႇတႅၼ်း မႄးဢၼ်ၼၼ်ႉ ယင်းပဵၼ် မိတ်ႉသႃႇတိတ်ႉထိ မိတ်ႉသႃႇသမပၢတ်ႈ ဢၼ်ၽိတ်း ဢၼ်ၽိတ်း ႁူႉၽိတ်းမႃး ဢဝ်မႃးမႄးၸႂ်ႁဝ်း ဢဝ်ပဵၼ်ၵူၼ်း ပဵၼ်သမႃႇတိတ်ႉထိ ပဵၼ်သမႃႇတိတ်ႉထိ ဢၼ်ၸိုဝ်ႈၸႂ်ႈ ႁူႉၸိုဝ်ႈၸႂ်ႈ ႁူႉၸိုဝ်ႈၸႂ်ႈ လႄႈ မႃးမႄး မႄးဢၼ်ပဵၼ်မိတ်ႉသႃႇ မိတ်ႉသႃႇတင်း 10 မဵဝ်း မိတ်ႉသႃႇတိတ်ႉထိ မိတ်ႉသႃႇသမပၢတ်ႈ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမတၼ်ႇ မိတ်ႉသႃႇဢႃႇၸီႇဝ မိတ်ႉသႃႇဝႃႇယႃႇမ မိတ်ႉသႃႇသတိ မိတ်ႉသႃႇသမႃႇထိ ၼႆႉ ဢဝ်တီႈၼႆႈၼႃႇ မီး ဢၼ်ၼႆႉယူႇ ဝႆႉတီႈၶဝ် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမတၼ်ႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ၵႂႃႇတႅၼ်း ၼႂ်းၽိုတ်ႉ